ႁဵတ်းၶလိပ်ႉလူင်း တိၵ်ႉတွၵ်ႉ ၼႆႉ လႆႈငိုၼ်းယူႇႁႃႉ ၼႆၶႃႈၼႃႇၼေႃႈ။ ႁၼ်ၽႂ်ၽႂ်ၵေႃႈလူင်း ႁၼ်ၽႂ်ၽႂ်ၵေႃႈဝႃႈလႆႈႁႃႉ ဢမ်ႇလႆႈႁႃႉ ၼႆၼႆႉ ၶဝ်ႈမႃးထွမ်ႇၶလိပ်ႉၼႆႉ ႁႂ်ႈသုတ်း ၼႆၶႃႈၼေႃႈ။ ပီႈဢၢႆႈတေမႃးၶႆႈတႅၼ်းၼႄ ၼႆၶႃႈၼေႃႈ။ ၼႂ်းတိၵ်ႉတွၵ်ႉၼႆႉ လႆႈငိုၼ်းယူႇႁႃႉ ၼႆၵေႃႈ ဢၼ်လႆႈၵေႃႈမီး ဢၼ်ဢမ်ႇလႆႈၵေႃႈမီး ၼႆၶႃႈ။ ၵဵဝ်ႇၵပ်းဝႃႈ ဝၢၼ်ႈမိူင်းလႂ် ဝၢၼ်ႈမိူင်းၼၼ်ႉ တိၵ်ႉတွၵ်ႉၼႆႉ တွင်ႈပိုတ်ႇ မွၼ်ႇၼီႇတၢႆႇသီးသျိၼ်း တွင်ႈပိုတ်ႇလႆႈ ဢမ်ႇပိုတ်ႇလႆႈ ၼၼ်ႉၵေႃႈမီး ၼႆၶႃႈၼႃႇၼေႃႈ။ မုမ်မွင်းၶွင်ပီႈဢၢႆႈ ဢၼ်ပီႈဢၢႆႈႁၼ်ဝႆႉ သိုၵ်းသႃႁၼ်ဝႆႉၼႆႉ မၼ်းမီးသီႇမဵဝ်း ၼႆၶႃႈၼႃႇၼေႃႈ။ သီႇမဵဝ်းၼႆႉ မီးသင်ၵႄႈၵႄႈၼႆ ၼႆႉမီးလၢႆႉၾ် ၼႆၶႃႈၼႃႇၼေႃႈ။ ထႃႈႁဝ်းလၢႆႉၾ် ႁဝ်းလၢတ်ႈတေႃႇဢၼ် ဢေႃးတီႇယႅၼ်ႉႁဝ်း ၵူၼ်းဢၼ်ၶျိုၼ်ႈၶျွပ်ႈ ဢၼ်ႁဝ်းလၢတ်ႈ ၵူၼ်းဢၼ်ၶျိုၼ်ႈၶျွပ်ႈတူဝ်ႁဝ်း ၵူၼ်းဢၼ်ၶျိုၼ်ႈၶျွပ်ႈ တီႈဢၼ်ႁဝ်းသၼိူဝ်ၶွၼ်ႇထႅၼ်ႉပၼ်ၼႆလႄႈ ၶဝ်သူင်ႇသတိၵ်ႉၵိူဝ်ႇပၼ်ႁဝ်းၼၼ်ႉၶႃႈၼႃႇၼေႃႈ။ ၶဝ်ပၼ်သတိၵ်ႉၵိူဝ်ႇပၼ်ႁဝ်း ဢၼ်သတိၵ်ႉၵိူဝ်ႇတူဝ်ၼၼ်ႉၼႆႉ ပိၼ်ႇပဵၼ်ငိုၼ်းလႆႈ ၼႆၶႃႈၼႃႇၼေႃႈ။ သတိၵ်ႉၵိူဝ်ႇတူဝ်ၼၼ်ႉၵေႃႈ ဢမ်ႇၸႂ်ႈဝႃႈ လႆႈမႃးလၢႆလၢႆ ၼႆၶႃႈၼႃႇၼေႃႈ။ လူဝ်ႇလႆႈၵႂႃႇသိုဝ်ႉတၢင်းၼႂ်းတိၵ်ႉတွၵ်ႉ ယဝ်ႉၵေႃႈ ပၼ်ဢၼ်ႁဝ်းသပွတ်ႉလႆႈ ဢၢႆႇတေႃးႁဝ်း ႁဝ်းပၼ်ၶဝ်ၼၼ်ႉၶႃႈၼႃႇၼေႃႈ။ ဢၼ်ၼၼ်ႉၵေႃႈ ၵႂႃႇပိၼ်ႇပဵၼ်ငိုၼ်းလႆႈ ၼႆၶႃႈၼႃႇၼေႃႈ။ လၢႆႉၾ်ဢၼ်ၼိုင်ႈယဝ်ႉၼႆႉ ၼႆႉပဵၼ်ဝီႇတီႇဢူဝ်ႇ ၼႆၶႃႈၼႃႇၼေႃႈ။ ထႃႈႁဝ်းႁဵတ်းၶလိပ်ႉ ႁဝ်းတၢင်ႇၶိုၼ်ႈၵႂႃႇၼႂ်းၶျႅၼ်ႇၼႄႇႁဝ်း မီးၵူၼ်းတူၺ်း မီးၵူၼ်းသပွတ်ႉလႆႈလႄႈ ပၼ်ၶွမ်ႇမႅၼ်ႉမႃး ပၼ်သတိၵ်ႉၵိူဝ်ႇမႃး ၼႆၼၼ်ႉၵေႃႈ ဢၼ်ၼၼ်ႉၵေႃႈ ပႄႇပဵၼ်ငိုၼ်းလႆႈ ၼၼ်ႉၶႃႈၼႃႇၼေႃႈ။ မၼ်းမိူၼ်ၵၼ်ၸွမ်းလၢႆႉၾ်ၵူၺ်းၼႃႇ မၼ်းပိူင်ႈတီႈဝႃႈ ႁဝ်းတၢင်ႇၶလိပ်ႉပႅတ်ႈ ၼၼ်ႉၶႃႈၼႃႇၼေႃႈ။ ၶေႃႈထီႉသၢမ်ၼႆႉ ပဵၼ် တိၵ်ႉတွၵ်ႉၶျွပ်ႉ ၼႆၶႃႈၼႃႇၼေႃႈ။ မိူင်းထႆးၼႆႉ ႁဵတ်းလၢႆၵၼ်ၼႃႇ ၼႆၶႃႈၼႃႇၼေႃႈ။ ဢၼ်မၢင်ၵေႃႉၼႆႉ ႁဵတ်းတိၵ်ႉတွၵ်ႉၶျွပ်ႉၼႆႉ လႆႈဝၼ်းလႃႈပဵၼ်မိုၼ်ႇ ပဵၼ်သႅၼ်ငိုၼ်းထႆးၵေႃႈမီး ၼႆၶႃႈၼႃႇၼေႃႈ။ မၢင်ၵေႃႉၼႆႉ လိူၼ်လႆႈပဵၼ်ႁူဝ်လၢၼ်ႉၵေႃႈမီး။ ဢၼ်ၼႆႉၶႄႈပဵၼ် ဢႅပ်ႉၾီႇလီႇဢဵတ်ႉ ၼႆၶႃႈၼႃႇၼေႃႈ။ ပႄႇဝႃႈ ႁဝ်းႁဵတ်းတိၵ်ႉတွၵ်ႉၶျွပ်ႉ ႁဝ်းဢဝ်ၶူဝ်းပိူၼ်ႈမႃးၶၢႆ ႁဝ်းပဵၼ်မိူၼ်ဝႃႈ ၼၢႆးၼႃႈ ၼၼ်ႉၶႃႈၼႃႇၼေႃႈ။ ၵိၼ်ၶွမ်ႇမိတ်ႉသျိၼ်ႇ ၸဝ်ႈဢွၼ်ႇၵႆႉသေတႃႉၵေႃႈ ႁဵတ်းၵႂႃႇ ႁဵတ်းၵႂႃႇ ႁဵတ်းမႃးၼမ်ၼမ်ၼၼ်ႉၵေႃႈ မၼ်းၵေႃႈလႆႈၶွမ်ႇမိတ်ႉသျိၼ်ႇၼမ်ၼမ်ၼၼ်ႉၶႃႈၼႃႇၼေႃႈ။ ၶေႃႈသုတ်းထၢႆႉၼႆႉ ၶႃႈႁဝ်းယူႇၺႃႇမႃးတႄႉၵေႃႈ လႆႈသေတိုၼ်းပႂ်ႉထွမ်ႇၵၼ်ယူႇ ၼႆၶႃႈၼႃႇၼေႃႈ။ ပဵၼ်သင်ၼႆၼႃႇ ပဵၼ် တိၵ်ႉတွၵ်ႉဝိဝ်း ၼႆၶႃႈၼႃႇၼေႃႈ။ ထႃႈႁဝ်းတၢင်ႇၶလိပ်ႉဢၼ်ၼိုင်ႈၶိုၼ်ႈၵႂႃႇ ၼႆၶႃႈၼႃႇၼေႃႈ ထႃႈမီးၵူၼ်းတူၺ်းလၢႆလၢႆ မီးၵူၼ်းလၢႆႉလၢႆလၢႆ သျႄးလၢႆလၢႆ ၶွမ်ႇမႅၼ်ႉလၢႆလၢႆၼႆႉ ဢၼ်ၼႆႉ တွင်ႈမေႃလႆႈငိုၼ်းႁႃႉ ၼႆၼႆႉ ယၢမ်းမိူဝ်ႈလဵဝ် ၼႂ်းမိူင်းမၢၼ်ႈၼႆႉ ဢမ်ႇလႆႈတိူဝ်ႉ ၼႆၶႃႈၼႃႇၼေႃႈ။ ဢၼ်ၵူၼ်းႁဵတ်းလႆႈလၢႆၼႆႉ ၶဝ်ၵႂႃႇႁဵတ်းၸိူင်ႉၼႆ ၶဝ်ၵႂႃႇသႂ်ႇ လူဝ်ႇၶေးသျိၼ်း ၼႂ်းမိူင်းၵျႃႇပၢၼ်ႇ ၼႆၶႃႈၼႃႇၼေႃႈ။ ၵျႃႇပၢၼ်ႇၼႆႉ ႁဵတ်းလႆႈယဝ်ႉ ၼႆၶႃႈၼႃႇၼေႃႈ။ မၼ်းမီးယူႇ ပရမၢၼ်း ၸဵတ်းပႅတ်ႇမိူင်း ထိုင် 10 မိူင်းၼႆႉ တီႈႁဵတ်းလႆႈ ၼႆၶႃႈၼႃႇၼေႃႈ။ ၼႂ်းလူၵ်ႈႁဝ်းၼႆႉ ၶဝ်ဢမ်ႇပိုတ်ႇပၼ်ၵူႈမိူင်းတိူဝ်ႉ မိူင်းထႆးၵေႃႈ တိုၼ်းႁဵတ်းဢမ်ႇလႆႈတိူဝ်ႉ ၼႆၶႃႈၼႃႇၼေႃႈ။ ဢၼ်ၼၼ်ႉၼႆႉ ပဵၼ်ၶေႃႈမုၼ်းဢၼ်ၼိုင်ႈ ၼႆၶႃႈၼႃႇၼေႃႈ။ ထႃႈၶႂ်ႈႁဵတ်းၼႆ လူဝ်ႇလႆႈႁဵတ်းၸိူင်ႉၼႆ မိူၼ်ပီႈဢၢႆႈၶႆႈပႅတ်ႈၼႆႉ လူဝ်ႇလႆႈၵႂႃႇပိုတ်ႇ လူဝ်ႇၶေးသျိၼ်း လူဝ်ႇလႆႈၵႂႃႇပိုတ်ႇ ဢၶွင်ႉ တီႈၵျႃႇပၢၼ်ႇ ယဝ်ႉၵေႃႈ လူဝ်ႇလႆႈမီးၵူၼ်း တိတ်းတၢမ်း 1000 ၵေႃႉၶိုၼ်ႈတၢင်းၼိူဝ် 10000 ၵေႃႉၶိုၼ်ႈတၢင်းၼိူဝ် ယဝ်ႉၵေႃႈ မီးၵူၼ်းတူၺ်းႁဝ်း ဝိဝ်းႁဝ်း တူဝ်ႇတႄႇဝိဝ်း တိုၼ်းသဵင်ႈၶိုၼ်ႈ လူဝ်ႇလႆႈမီး 100,000 ဝိဝ်းၶိုၼ်ႈတၢင်းၼိူဝ်ၼၼ်ႉၶႃႈၼႃႇၼေႃႈ။ ထႃႈၽၢၼ်ႇၵူတ်ႇၵဵၼ်းၸိူင်ႉၼႆယဝ်ႉၼႆၵေႃႈ ႁဝ်းလူဝ်ႇလႆႈသျှဝ်ႉ မွၼ်ႇၼီႇတၢႆႇသီးသျိၼ်း တီႈမိူင်းၵျႃႇပၢၼ်ႇၼႆၵေႃႈ ႁဝ်းၵေႃႈတေလႆႈငိုၼ်းယဝ်ႉၼႆၶႃႈၼႃႇၼေႃႈ။ ၶူဝ်းသၼႃးၵျႃႇပၢၼ်ႇၵေႃႈ ၶဝ်ႈမႃးႁႃႁဝ်း ႁဝ်းၵေႃႈလႆႈငိုၼ်းၵျႃႇပၢၼ်ႇယဝ်ႉၼႆၶႃႈၼႃႇၼေႃႈ။ ပႄႇပဵၼ်ငိုၼ်းတေႃႇလႃႇ ပႄႇပဵၼ်ငိုၼ်းမၢၼ်ႈၵေႃႈ ဢမ်ႇဢေႇၼႆၶႃႈၼေႃႈ။ မီးၵူၼ်းႁဵတ်းၸိူင်ႉၼႆၵေႃႈ မီးလၢႆယူႇၼႆၶႃႈၼႃႇၼေႃႈ။ ထႃႈၵူၼ်းတႃႇထၢမ်ဝႃႈ ၶျွင်ႈပီႈဢၢႆႈ လူၶလိပ်ႉၶွင်ပီႈဢၢႆႈ တၢင်ႇၼႆႉ လူလႆႈငိုၼ်းယူႇႁႃႉၼႆၼႆႉ ဢမ်ႇလႆႈၶႃႈ။ ပီႈဢၢႆႈပဵၼ်ပၼ်လၢႆလၢႆၵူၺ်းၼႆၶႃႈၼႃႇၼေႃႈ။ ပၼ်ပီႈၼွင်ႉတႆးတႄႉၵေႃႈ တႄႉသေၵူႈၵေႃႉ ႁႂ်ႈႁူႉလွင်ႈၵၢၼ်ငိုၼ်း ႁူႉလွင်ႈသဵတ်ႇထၵိတ်ႉလူၵ်ႈ ႁူႉလွင်ႈ တိုၵ်းလိၼ်ၼႆၶႃႈၼႃႇၼေႃႈ။ ပၼ်ၶေႃႈၶိတ်း ပၼ်တၢင်းႁူႉၼမ်ၼမ်ၵူၺ်းၼႆၶႃႈၼႃႇၼေႃႈ။ ဢၼ်ၼၼ်ႉၼႆႉ ဢဵၼ်းဢၢၼ်းပီႈဢၢႆႈၼႆၶႃႈၼႃႇၼေႃႈ။ ဢၼ်ဝႃႈႁဵတ်းၶလိပ်ႉလႆႈငိုၼ်းႁႃႉၼႆၼႆႉ ပႆႇလႆႈတိူဝ်ႉၼႆၶႃႈၼႃႇၼေႃႈ။ ထႃႈလႆႈၵေႃႈယိင်ႈလီၼႆၶႃႈၼႃႇၼေႃႈ။ ၽူႈလႂ်သူၼ်ၸႂ်ၶႂ်ႈႁူႉလွင်ႈယၢင်ႇထႅင်ႈၼႆၵေႃႈ ၶွမ်ႇမႅၼ်ႉမႃးပၼ်ပီႈဢၢႆႈလႆႈၼႆၶႃႈၼေႃႈ။ ပီႈဢၢႆႈတေၶတ်းၸႂ်တွပ်ႇပၼ် ဝႆးတီႈသုတ်း တေတွပ်ႇလႆႈၼႆၶႃႈၼႃႇၼေႃႈ။ တိတ်းတၢမ်းပီႈဢၢႆႈ တီႈၶျွင်ႈတၢင်းၼႆႉလႆႈ ၵူႈၶျွင်ႈတၢင်းၼႆၶႃႈၼႃႇၼေႃႈ။ ႁၼ်ၵၼ်မႂ်ႇၶလိပ်ႉၼႃႈ ဢီးၽီၼႃႈထႅင်ႈၶႃႈ။